မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁူပ်ႉထူပ်းႁၼ်ၵွင်းမူးၵဝ်ႇၵႄႇ တၢင်းပွတ်းတွၼ်ႈလႅၼ်လိၼ်တႆးထႆး။ ၶၢဝ်ႇထႅင်ႈတွၼ်ႈၼိုင်ႈ လုၵ်ႈဢွၼ်ႇယိင်း ဢႃႇယုမွၵ်ႈ 12 ၶူပ်ႇ ထုၵ်ႇၺႃးမုၼ်ၸၢင်းၸဝ်ႈပႃးၼိုင်ႈ လူလၢႆၵၼ်ႉၸၼ် လၢႆပွၵ်ႈလၢႆၵမ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ တီႈမႄႈႁွင်ႈသွၼ်ၶႃႈဢေႃႈ ႁူပ်ႉထူပ်းႁၼ်ပိုၼ်ႉတီႈၵဝ်ႇၵႄႇၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၵွၼ်းၸႄႈတွၼ်ႈလႄႈ ၵႅမ်ၽူႈၵွၼ်းၸႄႈတွၼ်ႈ ဢိၵ်ႇပႃးၾၢႆႇၵဵဝ်ႇၶွင်ႈ လႆႈႁူမ်ႈၵၼ်သေၵေႃႈ ၵႂႃႇတီႈဝၢၼ်ႈမႆႉႁုင်း ဢိူင်ႇႁူၺ်ႈပူင်ႇ ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ်။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈ ၽူႈယႂ်ႇၵူၼ်းလူင်ဝၢၼ်ႈလႄႈ ၵူၼ်းဝၢၼ်ႈမႆႉႁုင်း ၵဵဝ်ႇၵပ်းလူၺ်ႈလွင်ႈႁူပ်ႉထူပ်းႁၼ် ပိုၼ်ႉတီႈၵဝ်ႇၵႄႇၶႃႈၼေႃႈ။ ၵွၵ်းမူးဢၼ်သၢင်ႈဝႆႉ မိူဝ်ႈၽွင်းပၢၼ်လၢၼ်ႉၼႃး ဢႃႇယုၼႆႉ ဢမ်ႇတႅမ်ႇလိူဝ်သေ 400 ပီၼႆၶႃႈဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇယဝ်ႉၼႆၵေႃႈ ႁူပ်ႉထူပ်းႁၼ်ပိုၼ်ႉတီႈၵဝ်ႇၵႄႇတႄႉၶႃႈ။ ႁူပ်ႉႁၼ်ၵွင်းမူးသွင်သူႇၶႃႈ။ သူႇထီႉၼိုင်ႈၼႆႉ ၵူၼ်းဝၢၼ်ႈၼႂ်းပိုၼ်ႉတီႈႁွင်ႉဝႃႈ လွႆၵွၵ်းမူး ဝၢၼ်ႈမႆႉႁုင်း။ သူႇထီႉသွင်သမ်ႉ ၵူၼ်းဝၢၼ်ႈၼႂ်းပိုၼ်ႉတီႈၶဝ်ႁွင်ႉဝႃႈ လွႆၵွၵ်းမူးၶမ်းသိူင်း။ လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ပႃးထႅင်ႈ ပိုၼ်ႉတီႈၵဝ်ႇၵႄႇဝႃႈသင်ဝႃႈ ႁဵတ်းၸိူင်ႉၼႆထႅင်ႈ လၢႆတီႈလၢႆတွၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁိူၼ်းတီႈယူႇဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် လဵပ်ႈတူၺ်းသဵၼ်ႈတၢင်း ဝူင်ႈၵၢင် ၵွၵ်းမူးသူႇထီႉၼိုင်ႈ ၵႂႃႇသူႇၸူးသူႇထီႉသွင်ၼၼ်ႉၼႆ ယင်းႁူပ်ႉထူပ်းႁၼ်ပႃးပိုၼ်ႉတီႈၵဝ်ႇၵႄႇ မိူၼ်ၸိူင်ႉၼင်ႇဝႃႈ ႁိူၼ်းတိုၵ်းတီႈယူႇတၼ်းသဝ်းဝႃႈသင်ဝႃႈ ၸိူင်ႉၼႆ မီးဝႆႉပဵၼ်တီႈပဵၼ်တီႈ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ၼႄႁႂ်ႈႁၼ်ထိုင်ၵႃႈၶၼ်တၢင်းပိုၼ်းလႄႈ ၶူဝ်းၵဝ်ႇၵႄႇ ၵိုၵ်းပိုၼ်း ဢၼ်မီးမႃးၶၢဝ်းႁိုင် ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၵေႃႈပဵၼ်သၢၵ်ႈသေႇလၵ်းထၢၼ် ဢၼ်လမ်ႇလွင်ႈ ဢၼ်ၼႄႁႂ်ႈႁၼ်ထိုင်ဝႃႈ လွင်ႈၵေႃႇတင်ႈပိုၼ်ႉတီႈလႄႈ လွင်ႈၶူဝ်းၵဝ်ႇၵႄႇၵိုၵ်းပိုၼ်းၼႆႉ မၼ်းမီးမႃးဢွၼ်တၢင်း တီႈတေၵေႃႇတင်ႈ ၸႄႈတွၼ်ႈမႄႈႁွင်ႈသွၼ် ဢၼ်ဝႃႈၼၼ်ႉယဝ်ႉၶႃႈ။ ယူႇတီႈၽူႈၵွၼ်းၸႄႈတွၼ်ႈမႄႈႁွင်ႈသွၼ်ၼႆႉၵေႃႈ လႆႈမွပ်ႈမၢႆႁႂ်ႈ ႁွင်ႈၵၢၼ်တီႈဢၼ်ၵဵဝ်ႇၶွင်ႈၼႆႉ ၶပ်ႉၶိုင် ၵဵပ်းႁွမ်တွမ်ၸူႉၶေႃႈမုၼ်းၶႃႈ သေၵေႃႈ ၵပ်းသိုပ်ႇတင်းလၢႆပႃႈလၢႆၾၢႆႇၶႃႈၼေႃႈ ပိူဝ်ႈတႃႇႁူမ်ႈၵၼ်သေၵေႃႈ လုမ်းလႃးႁၵ်ႉသႃသိုပ်ႇၵႂႃႇ လိူဝ်သေၼၼ်ႉၵေႃႈ ဝၢင်းၽႅၼ်တီႈတေပူၵ်းပွင်ပဵၼ်မႃး ပိုၼ်ႉတီႈဢႅဝ်ႇလႄႇၼႆၶႃႈဢေႃႈ။ ပိုၼ်ႉတီႈဢႅဝ်ႇလႄႇ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီသူၼ်ၸႂ် ယဝ်ႉၵေႃႈ လီပၵ်းတႃပႂ်ႉတူၺ်းလွင်ႈၶိုပ်ႈၼႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈလဵပ်ႈႁဵၼ်းတူၺ်းပိုၼ်းမိုၼ်ႇသိုဝ်ႈၼႆၵေႃႈ ဝူၼ်ႉဝႃႈတေမီးလွင်ႈဢၼ်တီႈလီသူၼ်ၸႂ်ၸိူဝ်းၼႆႉထႅင်ႈႁဵတ်းၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် တီႈဢၼ်ပဵၼ်ၽူႈလဵပ်ႈႁဵၼ်းပိုၼ်းၼႆၶႃႈၼေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းလႄႈၸိူဝ်းၼႆႉၵေႃႈ ၽိူမ်ႉထႅမ်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇၸိူင်ႉၼႆၵေႃႈ မႃးထႅင်ႈယဝ်ႉၶႃႈၼေႃႈ။ မုၼ်ၸၢင်းၸဝ်ႈပႃးၼိုင်ႈၶႃႈ ၵၼ်ႉၸၼ်လူလၢႆ လုၵ်ႈဢွၼ်ႇယိင်း ဢႃႇယု 12 ၶူပ်ႇ မႃးလၢႆပွၵ်ႈလၢႆၵမ်း။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ၼႆႉ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈ သီၼရူင်း လႆႈႁပ်ႉတိူင်ႇလၢတ်ႈတီႈ ၽူႈယႂ်ႇၵူၼ်းလူင်ဝၢၼ်ႈၼွင်ထဵပ်ႈ ၸႄႈတွၼ်ႈသူႇရိၼ်းဝႃႈ မီးၵူၼ်းဝၢၼ်ႈၶဝ်ၼႆႉ မႃးလၢတ်ႈၼႃႇၼေႃႈ ဝႃႈလၢၼ်ယိင်းသၢဝ်ၶဝ် ၸိုဝ်ႈႁွင်ႉဝႃႈ ၼွင်ႉဢေး ဢႃႇယုလႆႈ 12 ၶူပ်ႇၶႃႈ ယူႇၸွမ်းမႄႈထဝ်ႈ တီႈဢၼ်ဢမ်ႇပေႃးယူႇလီ ၸိူင်ႉၼႆၼႃႇ သတိဢမ်ႇပေႃးလီ ႁဵတ်းၼႆၼႃႇ ထုၵ်ႇၺႃးမုၼ်ၸၢင်းၸဝ်ႈပႃးၼိုင်ႈ ၼႂ်းဝတ်ႉၼႆႉ လူလၢႆၵၼ်ႉၸၼ်လၢႆပွၵ်ႈ ႁဵတ်းၼႆ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်လၢႆပႃႈလၢႆၾၢႆႇ ပႃးၸဵမ်ၾၢႆႇၶၢဝ်ႇၶႃႈ ၵေႃႈၵႂႃႇတီႈဝတ်ႉၼၼ်ႉ။ ဝတ်ႉၼၼ်ႉ ၸိုဝ်ႈႁွင်ႉဝႃႈ ဝတ်ႉပႃႇဝၢၼ်ႈၼွင်ထဵပ်ႈ မီးဝႆႉယူႇတီႈဢိူင်ႇၼရူင်း ၸႄႈဝဵင်းသီၼရူင်း ၸႄႈတွၼ်ႈသူႇရိၼ်းၶႃႈ။ သေၵေႃႈ ၶဝ်ႈၵႂႃႇတီႉၺွပ်းၵုမ်းတူဝ် မုၼ်ၸၢင်းၸဝ်ႈပႃးၼၼ်ႉ ၸိုဝ်ႈႁွင်ႉဝႃႈ ၽြႃးသထဵၼ် ဢႃႇယုလႆႈ 46 ပီၶႃႈ။ မိူဝ်ႈၽွင်းတီႈယူႇဝႆႉႁိမ်းႁွမ်း ၼႃႈၵုတိတီႈလိုဝ်ႈၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်ႁေ မၼ်းၸဝ်ႈၼႆႉၵေႃႈ ယွမ်းႁပ်ႉဝႃႈ လႆႈလူလၢႆၵၼ်ႉၸၼ် လုၵ်ႈဢွၼ်ႇတႄႉ ႁဵတ်းၸိူင်ႉၼႆမႃး သီႇထိုင်ႁႃႈပွၵ်ႈ ဝႃႈ ၸဵမ်မိူဝ်ႈၽွင်းလိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼႆဢေႃႈ။ ႁေၵေႃႈ လူလၢႆၵၼ်ႉၸၼ် လုၵ်ႈဢွၼ်ႇယိင်းၼႆႉ တီႈၼႂ်းႁွင်ႈၼမ်ႉႁိမ်းႁွမ်းၵုတိ ၸိူင်ႉၼႆဢႃႇၼႃႇ။ လၢတ်ႈၼႄဝႃႈ လႆႈပူၼ်ႉပႅၼ်တၢင်းၵႃႇမႃႉၼႆႉ ၼိုင်ႈပွၵ်ႈၶႃႈ။ ပေႃးယဝ်ႉၵေႃႈ တဵၵ်းႁႂ်ႈလူလၢႆတၢင်းသူပ်းၼႆႉထႅင်ႈ သီႇပွၵ်ႈ ႁဵတ်းၸိူင်ႉၼႆၼႃႇ။ ၼိုင်ႈပွၵ်ႈလႂ် ၼိုင်ႈပွၵ်ႈလႂ်ၼႆႉၵေႃႈ တေပၼ်ငိုၼ်းလုၵ်ႈဢွၼ်ႇ ၵႂႃႇသိုဝ်ႉၶဝ်ႈမုၼ်း 200 တေႃႇထိုင် 500 ဝၢတ်ႇ ၸိူင်ႉၼႆဢေႃႈ။ ၵမ်းၼၼ်ႉ ၽူႈသိုဝ်ႇၶၢဝ်ႇၶဝ် လႆႈတွင်ႈထၢမ်တီႈဢွၼ်ႇၸၢႆးၶူဝ်ၵႃႉ ပဵၼ်ဢူၺ်းၵေႃႉၵၼ်တင်းၼွင်ႉဢေးၶႃႈ ၵေႃႈလၢတ်ႈၼႄဝႃႈ ၸိူဝ်းၶဝ်လုၵ်ႈဢွၼ်ႇၼေႃႈ ၵေႃႈတေဢွၼ်ၵၼ်ၼႆႉ ၵႂႃႇတီႈဝတ်ႉၵျွင်းသေ ၵႂႃႇၸွႆႈၵၼ်ပတ်းပတ်းၽဵဝ်ႈၽဵဝ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈၽွင်းၸိူင်ႉၼၼ်ၼႆ ဢၼ်ပဵၼ်မုၼ်ၸၢင်းၼႆႉၶႃႈ ၵေႃႈဢဝ်ငိုၼ်းၼႆႉ ပၼ်လုၵ်ႈဢွၼ်ႇၸၢႆးၶဝ် ႁႂ်ႈၵႂႃႇသိုဝ်ႉၶၼူမ်ၶဝ်ႈမုၼ်း တီႈဝၢၼ်ႈၼႃးလူင်း ယူႇႁၢင်ႇၵႆၵၼ်တင်းဝတ်ႉပႃႇၼႆႉ မွၵ်ႈ 7 ၵီႇလူဝ်ႇမႅတ်ႉတႃႇ ၵေႃႈဢမ်ႇသွၼ်ႇဝႃႈၸမ်ၶႃႈၼႃႇ ၵေႃႈၵႆယူႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽိူဝ်ႇဝႃႈ လုၵ်ႈဢွၼ်ႇၸၢႆးၶဝ် ၶိုၼ်းပွၵ်ႈမႃးယဝ်ႉ ထၢမ်ႁႃၼွင်ႉဢေး ၼွင်ႉဢေးယူႇလႂ် ဝႃႈသင်ဝႃႈ ႁဵတ်းၼႆၶႃႈ။ မီးယူႇပွၵ်ႈၼိုင်ႈ ၶဝ်ၼႆႉၵေႃႈ လႆႈႁၼ်ၼွင်ႉဢေးၼႆႉၶႃႈၼႃႇ ပႆဢွၵ်ႇမႃးႁေ ယဝ်ႉၵေႃႈ ႁွင်ႉႁႆႈၸိူင်ႉၼႆ။ ၵမ်းၼႆႉ ပိူၼ်ႈၵေႃႈ ဢဝ်လွင်ႈၼႆႉ ၵႂႃႇလၢတ်ႈတီႈၵူၼ်းလူင်ဝၢၼ်ႈၶဝ် ႁဵတ်းၼႆဢေႃႈ။ တၢင်းၾၢႆႇၽူႈယႂ်ႇၵူၼ်းလူင်ဝၢၼ်ႈၶႃႈ ၵေႃႈလၢတ်ႈဝႃႈ မီးၵူၼ်းဝၢၼ်ႈမႃးတိုင်လၢတ်ႈၼႆၵေႃႈ လႆႈႁပ်ႉႁူႉလွင်ႈၼႆႉယဝ်ႉၼႆၶႃႈဢေႃႈ။ သေယဝ်ႉၵေႃႈ ယွမ်းႁပ်ႉဝႃႈ ဢၼ်ပဵၼ် ဢၼ်မုၼ်ၸၢင်းၸဝ်ႈၼႆႉၶႃႈၼႃႇ ပဵၼ်ၸိူဝ်ႉသၢႆၶိူဝ်းယၢတ်ႈပီႈၼွင်ႉၵၼ်တင်း ၽူႈယႂ်ႇၵူၼ်းလူင်ဝၢၼ်ႈၸိူင်ႉၼႆဢေႃႈ။ ၵူၺ်းၵႃႈ ၵူၼ်းလူင်ဝၢၼ်ႈတႄႉၵေႃႈ တေႁဵတ်းလွင်ႈတီႈဢၼ်ထုၵ်ႇမႅၼ်ႈၵူၺ်း ၽိတ်းၵေႃႈဝႃႈၽိတ်းၼႃႇၼေႃႈ ဢမ်ႇဝႃႈတေပဵၼ်ၽူႈလႂ်ၽႂ် ယၢတ်ႈပီႈၼွင်ႉၵေႃႈယဝ်ႉ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ မုၼ်ၸၢင်းပႃးၼႆႉၼႃႇ မီးပိုၼ်းတီႈဢမ်ႇငၢႆႈၼႆၶႃႈၼေႃႈ။ မိူဝ်ႈဢွၼ်တၢင်းၵေႃႈ ယၢမ်ႈတႅင်းတီႈၼွင်ႉၶူၺ်ၼႆႉၼႃႇ ထိုင်တီႈပေႃးလႆႈၶဝ်ႈၶွၵ်ႈ လိူဝ်ၼၼ်ႉၵေႃႈ မီးလွင်ႈႁဵတ်းႁၢႆႉၵူၼ်းတီႈဢၼ်ယူႇၼႂ်းၶွၵ်ႈၸွမ်းၵၼ်ၼႃႇ ထိုင်တီႈပေႃးလူႉသဵင်ႈသၢႆၸႂ်ၼႆဢေႃႈ။ တိုၵ်ႉလွတ်ႈဢွၵ်ႇၶွၵ်ႈမႃးလႆႈ 4 ထိုင် 5 ပီၵႃႈၼၼ်ႉၵူၺ်း။ ၶၢဝ်းယၢမ်းသိုပ်ႇမႃးၵေႃႈ မႃးၶၢမ်ႇၸၢင်းႁႅဝ်ၵေႃႈ ယူႇတီႈဝတ်ႉတီႈၼႆႈ ႁဵတ်းၸိူင်ႉၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵုမ်းတူဝ်မုၼ်ၸၢင်းၸဝ်ႈပႃးၼႆႉ ၵႂႃႇထၢၵ်ႈလူင်းၵျွင်းႁေ ယဝ်ႉၵေႃႈ ဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းၸႂ် ပေႃးယဝ်ႉၵေႃႈ ႁၼ်ထိုင်ဝႃႈ ၸၢင်ႈပဵၼ်တွၼ်ႈသွၼ် တွၼ်ႈတႃႇပေႃႈမႄႈတီႈဢၼ်မီးလုၵ်ႈမီးလၢၼ်ၶႃႈၼေႃႈ။ မၢင်ပွၵ်ႈၼႆႉ တေသူင်ႇလုၵ်ႈဢွၼ်ႇၼေႃႈ ၵႂႃႇတီႈဝတ်ႉတီႈၵျွင်းဢေႃႈလုၵ်ႈ ၵႂႃႇပတ်းၵႂႃႇၽဵဝ်ႈ လႆႈၶဝ်ႈၼူမ်ၶဝ်ႈမုၼ်း မၢၵ်ႇမႆႉမၢၵ်ႇတွၵ်ႇဢွၼ်ႇမႃး ႁဵတ်းၸိူင်ႉၼႆၼႃႇ။ မၢင်ၸိူဝ်းၵေႃႈ ဝူၼ်ႉသွၼ်ႇဝႃႈ ဢဝ်လုၵ်ႈဢွၼ်ႇၵႂႃႇယူႇတီႈဝတ်ႉတီႈၵျွင်းၼႆႉ လွတ်ႈၽေး သင်သင် ႁဵတ်းၼႆၼေႃႈ။ ၵေႃႈယႃႇလိုမ်းတူၺ်းသၢႆငၢႆငဝ်းလၢႆးလုၵ်ႈဢွၼ်ႇတူဝ်ၸဝ်ႈၵဝ်ႇၶႃႈၼႃႇ။ မၼ်းၵူဝ်ၺႃးသၢႆငၢႆငဝ်းလၢႆးၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မုၼ်ၸဝ်ႈမုၼ်ၸၢင်း မၢင်တီႈမၢင်တၢင်း ပိူၼ်ႈၵေႃႈၸႂ်လီ မီးမဵတ်ႉတႃႇၶႃႈၼေႃႈ ၸွႆႈလုၵ်ႈဢွၼ်ႇ ဝႃႈသင်ဝႃႈႁဵတ်းၼႆ မၼ်းၵေႃႈမီးယူႇၶႃႈ။ ၵူၺ်းၵႃႈ ဢၼ်လီၼႆႉ မၼ်းၵေႃႈသမ်ႉၸၢင်ႈမီးၼႆၵေႃႈ ႁႂ်ႈလႆႈၾၢင်ႉၵၼ်ၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။